ၶဝ်ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉမႃးထူပ်းၺႃးၶႃႈၶဝ် ၼႂ်းလၢႆးၵၢၼ် တႆးမူဝ်ႇတႄႇ ၶျႅၼ်ႇၼႄႇ ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၶဝ်တေၸူဝ်းပီႈၼွင်ႉၶဝ် ၵႂႃႇတူၺ်းတၢင်းၵိၼ် ဢၼ်မီးၸိုဝ်ႈဝႃႈ ရူဝ်ႇတီႇ ဢၼ်ဝႃႈၼၼ်ႉၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ် လႄႈၵေႃႈ ႁဵတ်းၵိၼ်ၸိူင်ႉႁိုဝ်ၼႆၶႃႈ။ မိူဝ်ႈၼႆႉၵေႃႈ မႃးထူပ်းၺႃး ပီႈၸၢႆးၶိူဝ်းလိူၼ်ၼႆၶႃႈၼေႃႈ ၵေႃႈတေမႃးႁဵတ်း ရူဝ်ႇတီႇၼႄၶႃႈၶဝ်ၼႆၶႃႈ။ ယဝ်ႉၵေႃႈ ပီႈၶိူဝ်းလိူၼ်ၼႆႉၵေႃႈ လႆႈႁဵတ်းတၢင်းၵိၼ် ရူဝ်ႇတီႇၼႆႉ ပၼ်လုၵ်ႈဢွၼ်ႇ တီႈယူႇၼႂ်းတူင်ႈၼႂ်းၼႃးၼႂ်းသူၼ်ၼႆၶႃႈၼေႃႈ တီႈမီးတၢင်းယၢပ်ႇၽိုတ်ႇၶၢၼ်ၸႂ် လႄႈၵေႃႈ မီးလွင်ႈၵွတ်ႇၽၢၼ်ဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ လႆႈၵိၼ်တၢင်းၵိၼ်လီလီၼႆ ၶဝ်ၵေႃႈလႆႈလူင်းၵႂႃႇႁဵတ်းတၢင်းၵိၼ်ၼႆႉ ၵေႃႈလူင်းၵႂႃႇၸူးပီႈၼွင်ႉလုၵ်ႈဢွၼ်ႇ ၼႂ်းသူၼ်ၼႂ်းၼႃးၼႂ်းတူင်ႈၼႆၶႃႈ။ ဢေႃႈၶႃႈ တၢင်းၵိၼ်ရူဝ်ႇတီႇၼႆႉ မၼ်းပဵၼ်ၸိူင်ႉႁိုဝ် ပီႈၶိူဝ်းလိူၼ် လွင်းလၢတ်ႈၼႄဢိတ်းၼိုင်ႈၶႃႈလူး။ ဢေႃႈၶႃႈၼႃႇ ၵေႃႈတၢင်းၵိၼ်ရူဝ်ႇတီႇဝႃႈၼႆႉၵေႃႈ ပဵၼ်တၢင်းၵိၼ်ၶွင်ၵူၼ်းမိူဝ်ႈၵူႈပွၵ်ႈၼေႃႈ။ ၵေႃႈပၢၼ်ပူၼ်ႉမႃး 400-500 ပီပုၼ်ႉၼႃႇၼေႃႈ။ ဢၼ်ၼၼ်ႉၼႆႉ ၵူၼ်းၵလႃးၼေႃႈ ႁိုဝ် ၵူၼ်းဢိၼ်းတီးယႃးၼႆႉ ပိူၼ်ႈၵေႃႈမီးတၢင်းၵိၼ်တီႈမိူၼ်ၵူႈပွၵ်ႈၼေႃႈ။ ပိူၼ်ႈၵေႃႈဢဝ်ပႅင်ႈၶဝ်ႈသႃႇလီႇၼေႃႈ ပႅင်ႈၶဝ်ႈၶႄႇၼႆႉ ဢဝ်မႃးဢိတ်ႇ လႄႈၵေႃႈ ဢဝ်ၵႂႃႇတၢၵ်ႇ လႄႈၵေႃႈ ၵမ်းၼႆႉမႃးၵေႃႈ ပဵၼ်ပႅင်ႈၶိုၼ်ႈမႃး။ ၶဝ်ၵေႃႈဢဝ်မႃးထွတ်ႈၼေႃႈ မႃးထွတ်ႈႁႅင်ႈ ထွတ်ႈႁႅင်ႈ ပၢၼ်ပူၼ်ႉၵေႃႈ ဢမ်ႇသႂ်ႇၶႆႇ ဢမ်ႇသႂ်ႇၼူမ်းယဝ်ႉၼေႃႈ ထွတ်ႈႁႅင်ႈႁႅင်ႈ လႄႈၵေႃႈ မၼ်းၵဵပ်းဝႆႉလႆႈၵိၼ်ၶၢဝ်းႁိုင်။ ပေႃးႁဝ်းၵႂႃႇႁဵတ်းၵၢၼ် ၵႂႃႇတူင်ႈၵႂႃႇၼႃးၼႆၵေႃႈ ၶဝ်ၵေႃႈတေဢဝ်ရူဝ်ႇတီႇၼႆႉ ၵႂႃႇၸွမ်းၵိၼ်ၶဝ်ႈဝၼ်းၶဝ်ၼႆၼေႃႈ။ ၵမ်းၼၼ်ႉ ၶဝ်ဝႃႈတေႁဵတ်းၽၵ်းၵမ်း ပိူၼ်ႈႁွင်ႉဝႃႈ ၵႅင်ၵႃႇရီႇၼေႃႈ။ ၵႅင်ၵႃႇရီႇ ပိူၼ်ႈၵေႃႈတေမီးၽၵ်းၵမ်းၸွမ်း ၵမ်းၼႆႉမႃး ပေႃးႁဝ်းၵႂႃႇၵိၼ်ၵၢင်ၼႂ်မႃး ၵေႃႈတေဢဝ်ၽႅၼ်ႇရူဝ်ႇတီႇၵပ်းၵႅင်ၵႃႇရီႇၼႆႉ ၵိၼ်ၵပ်းၵၼ်ၼႆၼေႃႈ။ ၵမ်းၼႆႉ ပီႈၼွင်ႉတၢင်းမိူင်းဢိၼ်းတီးယႃးပုၼ်ႉၼေႃႈ ပိူၼ်ႈၵေႃႈၶဝ်ႈမႃးတၢင်းမိူင်းထႆး မိူင်းမၢၼ်ႈၼေႃႈ ၵၢပ်ႈပၢၼ်ၵေႃႈပဵၼ်ႇၵၼ်ၸွမ်း ပိူၼ်ႈၵေႃႈဢဝ်မႃးႁဵတ်းပဵၼ်တၢင်းၵိၼ်လဵၼ်ႈ ၶဝ်မႃးထွတ်ႈႁႂ်ႈသႂ်ႇၶႆႇၼေႃႈ လိူမ်ႈသႂ်ႇၶႆႇ သႂ်ႇၼူမ်း သႂ်ႇၼမ်ႉတၢၼ်ၼေႃႈ ႁႂ်ႈမၼ်းဝၢၼ်ၶိုၼ်ႈမႃး။ မၼ်းပဵၼ်တၢင်းၵိၼ်ပၢၼ်မႂ်ႇ။ ၵမ်းၼၼ်ႉမႃး ပိူၼ်ႈၵေႃႈသႂ်ႇၶျွၵ်ႉၵူဝ်ႇလႅတ်ႉႁႃႉ သႂ်ႇ ၵူၺ်ႈ ၵူၺ်ႈ သႂ်ႇၵူၺ်ႈ သႂ်ႇမၢၵ်ႇပၢဝ်ႉၶိုၼ်ႈမႃး ၵေႃႈပဵၼ်ၶႂၢမ်းၶိတ်ႉၵူၼ်းပၢၼ်မႂ်ႇၼေႃႈ ၵႂႃႇႁဵတ်းၶွင်ၵိၼ်ၼေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉတႄႉ ဢၼ်ၼႆႉၵေႃႈႁဵတ်းယဝ်ႉတူဝ်ႈၼေႃႈ။ ၵမ်းၵေႃႈတေၵႂႃႇသွၼ်ဝိထီးၵၢၼ်ထွတ်ႈရူဝ်ႇတီႇ ၵေႃႈၵိၼ်ၵၼ်တူၺ်းၼႆၶႃႈ။ ဢေႃႈၶႃႈ ၵမ်းႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ရူဝ်ႇတီႇႁဝ်းႁဵတ်းဝႆႉပဵၼ်ၵွၼ်ႈႁူဝ်ယႂ်ႇယႂ်ႇဢဝ်ၼႆၶႃႈၼေႃႈ။ ၵမ်းၼႆႉ တွၼ်ႈတႃႇႁဝ်းတေဢဝ်ၵႂႃႇၶူဝ်ႈၼႆႉ ႁဝ်းတေမႃးႁဵတ်းႁိုဝ်ၵွၼ်ႇၶႃႈၼႆႉ။ ႁဝ်းတေဢဝ်မႃးပေႃႉပႅင်ႈမၼ်းၵွၼ်ႇၼေႃႈ၊ ပေႃႉပႅင်ႈႁႂ်ႈမၼ်းၵီႈၵွၼ်ႇ။ ပေႃးၵီႈယဝ်ႉ ႁဝ်းၵေႃႈၶူဝ်ႈၼေႃႈ၊ ပေႃးၶူဝ်ႈယဝ်ႉၵေႃႈ ႁဝ်းၵေႃႈၵိၼ်။ ဢၼ်ၼႆႉၵေႃႈ လဵပ်ႈလွႆးၶႃႈ။ ဢၼ်ၼႆႉၵေႃႈ ပဵၼ်ရူဝ်ႇတီႇ တီႈပီႈၶိူဝ်းလိူၼ်ႁဵတ်းယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းတေမႃးၸၢမ်းၵိၼ်တူၺ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ရူဝ်ႇတီႇ တီႈႁဵတ်းၵိၼ်ၵၼ်တီႈႁိူၼ်း ငၢႆႈငၢႆႈၼႆၶႃႈၼေႃႈ။ ရူဝ်ႇတီႇ ၸၢမ်းလႆႈၶႃႈၼေႃႈ။ ဢၼ်ၼႆႉ ႁဝ်းသႂ်ႇၶႆႇယဝ်ႉမႃးၼေႃႈ။ လႄႈၵေႃႈ တၢင်းၼိူဝ်ၼႆႉ ႁဝ်းသႂ်ႇၼူမ်းၶႃႈၼေႃႈ။ ဢၼ်ၼႆႉတေပဵၼ်ၼူမ်းၶူၼ်ႉၼႆၶႃႈၼေႃႈ။ ပႅင်ႇၼႆႉ ၸွမ်းပႅင်ႇ ရူတ်ႉၸၢတ်ႈ ၼုမ်ႇလီၶႃႈၼေႃႈ။ ပႅင်ႇၼႆႉ ၼုမ်ႇလီ ဢမ်ႇၶႅင်ၼႆၶႃႈၼေႃႈ။ ပေႃးဝႃႈ ရူဝ်ႇတီႇ တီႈပီႈၶိူဝ်းလိူၼ်ႁဵတ်းၼႆႉ မၼ်းပဵၼ်ရူဝ်ႇတီႇ တီႈၵွၼ်ႈယႂ်ႇၼႆၶႃႈၼေႃႈ။ ပႅင်ႈမၼ်းတေၼုမ်ႇလီဢိတ်းၼိုင်ႈ လႄႈၵေႃႈ ပေႃးသင်ဝႃႈႁဝ်းဢႃႇ သိုဝ်ႉၸွမ်းတီႈပိူၼ်ႈႁဵတ်းၸွမ်းၸိူဝ်းၼၼ်ႉၶႃႈၼႃႇ မၼ်းၵေႃႈတေၶႅင်ဢိတ်း ပေႃးဝႃႈမၼ်းတေပဵၼ်ၵွၼ်ႈလဵၵ်ႉၼႆၶႃႈၼေႃႈ။ မၢင်တီႈၵေႃႈတေၶႂ်ႈၶႅင် ဢၼ်ၼႆႉၸမ်လီၼႃႇၶႃႈ။ ဢေႃႈၶႃႈ ၵေႃႈရူဝ်ႇတီႇဝၼ်းမိူဝ်ႈၼႆႉၵေႃႈ ယဝ်ႉတူဝ်ႈလီငၢမ်းဢေႃႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၵေႃႈမႃးႁဵတ်းၵိၼ်ၵၼ်ၼႆၶႃႈၼေႃႈ။ တွၼ်ႈတႃႇဝူင်ႈၼႃႈမႃး ပီႈၶိူဝ်းလိူၼ်တေမႃးသွၼ်လွၵ်းလၢႆးၵၢၼ်ႁဵတ်း ယဝ်ႉၵေႃႈ မၼ်းမီးၸိူင်ႉႁိုဝ် ၵၢၼ်ႁဵတ်းပႅင်ႈမၼ်းပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပႂ်ႉတူၺ်းၸွမ်းၵၼ်ၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၽၢၵ်ႇၶျွင်ႈတႆးမူဝ်ႇတႄႇၶျႅၼ်ႇၼႄႇၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ၸိူၵ်ႈၸႂ်ၵေႃႈ ယွၼ်းတဵၵ်းလၢႆႉတဵၵ်းသျႄးပၼ်ၶဝ်ၶဝ်။ သင်ဝႃႈတူၺ်းတၢင်းယူႇထုပ်ႉၼႆၵေႃႈ ယႃႇပေလိုမ်းတဵၵ်းသပ်ႉသၶရၢႆႉပၼ်ၼႂ်းတႂ်ႈၼႆႉၼႆၶႃႈၼေႃႈ။ ပၼ်ႁႅင်းၸႂ်ၵၼ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ယွၼ်းၵၢပ်ႈၵွၼ်ႇၶႃႈ။ မႂ်ႇသုင်ၶႃႈ။